သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ႈယွၵ်ႇၶွၼ်ႇတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းၶိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း 3 မူင်း ၸမ်တေၶိုင်ႈ ၶၢဝ်းယၢမ်းတၢင်းမိူင်းၸိုင်ႈထႆးၶႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 18 လိူၼ်ထူၼ်ႈ 2 လိူၼ်ၾႅပ်ႇဝႃႇရီႇ ပီ 2026 ၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2120 ၼီႈ လိူၼ် 4 မႂ်ႇ 3 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းမႃးယူႇ လၢႆဢၼ်လၢႆလွင်ႈ ၵူၺ်းၵႃႈ တူၵ်းလိုၼ်းႁႅင်းပႅတ်ႈဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တွင်ႈတၵ်ႉမႃးလႆႈတီႈၶွမ်းမႅၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၾၢၵ်ႇၸွႆႈလၢႆႉ ၸွႆႈသျႄး ၾေႃးလူဝ်းပၼ် ၵူႈတီႈၵူႈတၢင်းသေၵမ်းၼႆၶႃႈဢေႃႈ။ ပိူဝ်ႈတႃႇပဵၼ်ႁႅင်းၸႂ်ၼႆၶႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇၶၢဝ်ႇ တၢင်းၼမ်ႉၶမ်း ဢွၼ်တၢင်းၶႃႈ။ ၵူၼ်းမိူင်းၼမ်ႉၶမ်း လႆႈသႂ်ႇၵႃႈၾႆးၾႃႉၼမ်ႁႅင်း ယၢပ်ႇၽိုတ်ႇၵၢၼ်ႁႃၵိၼ်လဵင်ႉတွင်ႉ။ တီႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼႆႉ သိုၵ်းတဢၢင်း TNLA ၵဵပ်းၶွၼ်ႇၵႃႈၾႆးၾႃႉၼမ်ႁႅင်း ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ တႃႇၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈဢေႃႈ။ တႄႇဢဝ်ႁူဝ်ပီ 2026 မႃးၼႆႉ ၵႃႈၾႆးၾႃႉတီႈဝဵင်းၼမ်ႉၶမ်း ၵူၼ်းမိူင်းလႆႈသႂ်ႇၼမ်လိူဝ်မွၵ်ႈသၢမ်ပုၼ်ႈ။ မိူဝ်ႈပီၵၢႆ ႁိူၼ်းဢၼ်ယၢမ်ႈသဵင်ႈၵႃႈၾႆးၾႃႉ 10,000 ၼၼ်ႉ ထိုင်ႁၢင်ပီမႃး လႆႈသဵင်ႈမွၵ်ႈ 30,000။ ၼႂ်းႁူဝ်ပီ 2026 လိူၼ်ထူၼ်ႈ 1 ၼႆႉသမ်ႉ လႆႈသဵင်ႈၵႂႃႇမွၵ်ႈ 70,000။ ယွၼ်ႉသင်လႄႈ ၵိုင်ႉၵၢင်ႉပုင်ႈၶိုၼ်ႈၵႂႃႇ ဢၼ်ဝႃႈၼၼ်ႉ ၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢမ်ႇၵႄႈလိတ်ႈလၢတ်ႈသင်ၼႆ ၼၢင်းယိင်းၼႂ်းပိုၼ်ႉတီႈၼမ်ႉၶမ်းၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ ႁွင်ႈၵၢၼ်ၾႆးၾႃႉ ဢၼ်ယူႇတႂ်ႈသိုၵ်းတဢၢင်းၵုမ်းၵမ်ၼၼ်ႉ ၵဵပ်းၵႃႈၾႆးၾႃႉ 1 ယူႇၼိတ်ႉ ထိုင် 50 ယူႇၼိတ်ႉၼၼ်ႉ 50 ပျႃး၊ 51 ယူႇၼိတ်ႉ ထိုင် 100 ယူႇၼိတ်ႉသမ်ႉ 100 ပျႃး၊ 100 ပၢႆ 1 ယူႇၼိတ်ႉ တေႃႇထိုင် 200 ယူႇၼိတ်ႉသမ်ႉ လႆႈသဵင်ႈ 200 ပျႃးၼႆၶႃႈဢေႃႈ။ ၵူၺ်းၵႃႈ ယၢမ်းလဵဝ် 1 ယူႇၼိတ်ႉၼႆႉ ၵဵပ်းဢဝ် 300 ပျႃးလႄႈ ႁဵတ်းႁႂ်ႈၵူၼ်းမိူင်းလႆႈသဵင်ႈၵႃႈၾႆးၾႃႉၼမ်ႁႅင်း။ ဢိင်ၼိူဝ်လွင်ႈၼႆႉသေ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်တုၵ်းယွၼ်းဝႆႉ တီႈႁွင်ႈၵၢၼ်ၾၢႆႇပိုၼ်ၽႄႈၾႆးၾႃႉ သိုၵ်းတဢၢင်း ႁႂ်ႈၵူတ်ႇထတ်းၶိုၼ်း ပိူင်ၵဵပ်းငိုၼ်းၵႃႈၾႆးၾႃႉလႄႈ ၶိူင်ႈမၢႆမီႇတႃႇၾႆးၾႃႉ ဝႃႈၼႆၶႃႈ။ သိုၵ်းမၢၼ်ႈတီႉယွပ်းၼၢင်းယိင်းၵေႃႉၼိုင်ႈ တီႈဝဵင်းသီႇပေႃႉ။ သိုၵ်းမၢၼ်ႈယိုတ်းမိူင်း ၼႄၶေႃႈဢၢင်ႈဝႃႈ ၵဵဝ်ႇၵွင်ႉတင်းၸုမ်းလုၵ်ႉၽိုၼ်ႉၼႆသေ တီႉယွပ်းၼၢင်းယိင်းၵေႃႉၼိုင်ႈ တီႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ ၼၢင်းယိင်းၼၼ်ႉ ၸိုဝ်ႈ လူၺ်းၶၢႆႇၽဵဝ်း ဢႃႇယု 34 ပီ ပဵၼ်ၸၢဝ်းတဢၢင်း။ ပလိၵ်ႈသိုၵ်းမၢၼ်ႈ ၶဝ်ႈတီႉယွပ်းတူဝ်မၼ်းၼၢင်းၵႂႃႇ မိူဝ်ႈပူၼ်ႉမႃး ဝၼ်းထီႉ 15 လိူၼ်ထူၼ်ႈ 2 တီႈဝဵင်းသီႇပေႃႉ။ ယၢမ်းလဵဝ် ထုၵ်ႇၵုမ်းၶင်တူဝ်ဝႆႉတီႈလႂ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း။ လိူဝ်ၼၼ်ႉ ၵူၼ်းၸၢႆးသီႇၵေႃႉ ဢၼ်ယၢမ်ႈႁဵတ်းၽူႈၵွၼ်းပွၵ်ႉမႃး မိူဝ်ႈသိုၵ်းတဢၢင်းၵုမ်းဝဵင်းသီႇပေႃႉၼၼ်ႉ သိုၵ်းမၢၼ်ႈတီႉယွပ်း ပူင်တၢမ်ႇၶွၵ်ႈ 7 ပီလႄႈ တၢမ်ႇၶွၵ်ႈတေႃႇၸူဝ်ႈ။ ဝဵင်းသီႇပေႃႉၼႆႉ တပ်ႉသိုၵ်းမၢၼ်ႈၶဝ်ႈၵုမ်းၶိုၼ်း မိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ၼႆၶႃႈဢေႃႈ။ မိူၼ်ၼႆ တီႈဝဵင်းၵျွၵ်ႉမႄးလႄႈ ၼွင်ၶဵဝ်ၵေႃႈ ဝၢႆးလင်သိုၵ်းမၢၼ်ႈၶဝ်ႈၵုမ်းၶိုၼ်းၼႆႉ ၼႄၶေႃႈဢၢင်ႈၵဵဝ်ႇၶွင်ႉ ၸုမ်းလုၵ်ႉၽိုၼ်ႉၼႆသေ တီႉယွပ်းၵူၼ်းမိူင်း ယိုတ်းဢဝ်ပႃးႁိူၼ်းယေးတီႈယူႇ လၢႆလၢႆလင်ၼႆၶႃႈဢေႃႈ။ ၸၢဝ်းတွင်ႇယူဝ်း ၸတ်းပွႆးဝၼ်းၸိူဝ်ႉၸၢတ်ႈ ထူၼ်ႈၵမ်း 17 တီႈဝဵင်းၵၢတ်ႇလေႃႉ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 2 ၸၢဝ်းၶိူဝ်းတွင်ႇယူဝ်း ၸတ်းႁဵတ်းပွႆးဝၼ်းၸိူဝ်ႉၸၢတ်ႈ ထူၼ်ႈၵမ်း 17 ၼႂ်းၸႄႈဝဵင်းၵၢတ်ႇလေႃႉ ၸိုင်ႈတႆးပွတ်းၸၢၼ်း။ ဝၼ်းၸိူဝ်ႉၸၢတ်ႈၸၢဝ်းတွင်ႇယူဝ်းၼႆႉ တူၵ်းမႅၼ်ႈလိူၼ် 4 မႂ်ႇ 3 ၶမ်ႈၵူႈပီ။ ပီၼႆႉ ၸတ်းႁဵတ်းပွႆးမၢႆတွင်းၵႂႃႇတီႈဝၢၼ်ႈသွင်ပွႆႉ ၸႄႈဝဵင်းၵၢတ်ႇလေႃႉ ဢွင်ႈတီႈမီးၸၢဝ်းတွင်ႇယူဝ်းယူႇသဝ်းၼမ်ၼႆၶႃႈဢေႃႈ။ ပွႆးဝၼ်းၸိူဝ်ႉၸၢတ်ႈတွင်ႇယူဝ်းၼႆႉ ၸတ်းႁဵတ်းမႃးၵူႈပီ မီးပႃးပၢင်ၼႄတၢင်းႁၢင်ႈလီ ၶူဝ်းၼုင်ႈတၢင်းမႆ ၸၢဝ်းတွင်ႇယူဝ်းလႄႈ တၢင်းၵႃႈၾိင်ႈထုင်း ဢိၵ်ႇပႃး ပၢင်ၶႅင်ႇလဵၼ်ႈဢဵၼ်ႁႅင်း ၸဵမ်ၸိူဝ်းၼႆႉ။ ပီၼႆႉ တေၸတ်းႁဵတ်းၶၢဝ်းတၢင်း 3 ဝၼ်း တႄႇဝၼ်းထီႉ 18 တေႃႇထိုင် ဝၼ်းထီႉ 20 လိူၼ်ထူၼ်ႈ 2 ၼႆႉ ဝႃႈၼႆၶႃႈ။ သိုၵ်းမၢၼ်ႈယိုတ်းမိူင်း ႁၢင်ႈႁႅၼ်းတေၽဝ်ပႅတ်ႈ ၽိုၼ်လိၵ်ႈမၢတ်ႈမၢႆ ပၢင်ၵုမ်သၽႃး မိူဝ်ႈပီ 2015 ၽွင်းပၢၼ်ပႃႇတီႇ NLD ၽွင်းငမ်းၼၼ်ႉ ဝႃႈၼႆၶႃႈဢေႃႈ။ လွင်ႈၼႆႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်း ဢွၵ်ႇၶေႃႈၸီႉသင်ႇၵႂႃႇ တီႈႁွင်ႈၵၢၼ်ဢၼ်ၵဵဝ်ႇၵွင်ႉလၢႆလၢႆတီႈ ပဵၼ်ၽိုၼ်လိၵ်ႈမၢတ်ႈမၢႆ ၸိူင်ႉႁိုဝ်လၢႆလၢႆ ဢၼ်ဝႃႈၼၼ်ႉ ပႆႇလႆႈႁူႉၸွမ်း။ ၶေႃႈဢုပ်ႇဢူဝ်းထၢမ်တွပ်ႇ ၶေႃႈတႅပ်းတတ်းမၢတ်ႈမၢႆ မိူဝ်ႈပၢင်ၵုမ်သၽႃး ပီ 2015 ၼၼ်ႉ ၸွမ်းၼင်ႇပၵ်းပိူင်ၸိုင် ပူၼ်ႉၶၢဝ်းယၢမ်းၵႂႃႇယဝ်ႉလႄႈ ႁႂ်ႈၽဝ်ပႅတ်ႈ ဝႃႈၼႆၶႃႈ။ လိူဝ်ၼၼ်ႉ သဵၼ်ႈမၢႆၶႅပ်းၵၢင်ၸႂ်ၵူၼ်းမိူင်း ၽွင်းပၢင်လိူၵ်ႈတင်ႈ ပီ 2020 ဢၼ်မီးၼႂ်းတိူင်းၼေႇပျီႇတေႃႇ လၢႆလၢႆၸႄႈဝဵင်းၼၼ်ႉ သိုၵ်းမၢၼ်ႈၽဝ်ယႃႉပႅတ်ႈ။ ဢွင်ႈတီႈၽဝ်ယႃႉပႅတ်ႈသဵၼ်ႈမၢႆၼၼ်ႉ ဢမ်ႇပၼ်ၽႂ်ထၢႆႇၶႅပ်းႁၢင်ႈၼႆ ၽူႈႁဵတ်းၵၢၼ်လုမ်းတႂ်ႈသိုၵ်းမၢၼ်ႈ ၼွၼ်း CDM တွပ်ႇလၢတ်ႈဝႆႉတီႈသိုဝ်ႇ DVB ၼင်ႇၼႆၶႃႈဢေႃႈ။ လွင်ႈၼႆႉ သိုၵ်းမၢၼ်ႈတင်ႈၸႂ်ၶႂ်ႈယႃႉမွတ်ႇပႅတ်ႈ ၽႅၼ်ၵၢၼ်ၵေႃႇသၢင်ႈ ပၵ်းပိူင်လႄႈ ၶေႃႈဢုပ်ႇဢူဝ်း ဢိၵ်ႇပႃး ၶေႃႈတႅပ်းတတ်းလွင်ႈယႂ်ႇ ၽွင်းပၢင်ၵုမ်ၼႆ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႆႉၼင်ႇၼႆၶႃႈ။ ၵူၼ်းၸပ်းမူင်ႈတၢင်းပဵၼ် HIV ၼမ်ၶိုၼ်ႈမႃးႁႅင်း တီႈမိူင်းထႆး ၵမ်ႈၼမ်ပဵၼ်ၵူၼ်းၼုမ်ႇ။ ၼႂ်းဝၼ်းထီႉ 17 လိူၼ်ၾႅပ်ႇဝႃႇရီႇ မိူဝ်ႈဝႃးၼႆႉ ၶၢဝ်ႇထႆး Bangkok Post ႁၢႆးငၢၼ်းၵႂႃႇဝႃႈ ၵူၼ်းၼုမ်ႇၼႂ်းမိူင်းထႆး တိတ်းၸပ်းမူင်ႈတၢင်းပဵၼ် HIV ၼမ်ၶိုၼ်ႈမႃး ၼႆၶႃႈဢေႃႈ။ ၸွမ်းၼင်ႇၶေႃႈမုၼ်း တီႈႁွင်ႈၵၢၼ်ၽွင်းလူင်ၾၢႆႇပၢႆးယူႇလီၵူၼ်းမိူင်း မိူင်းထႆးလႄႈ ႁွင်ႈၵၢၼ်ၽွင်းလူင်ၾၢႆႇၵုမ်းထိင်းတၢင်းပဵၼ်ၶဝ် တႅမ်ႈမၢႆဝႆႉသေ မိူဝ်ႈပီၵၢႆၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV ၵူၼ်းမႂ်ႇ တူဝ်ႈမိူင်းထႆးပတ်းပိုၼ်ႉ မီး 13,357 ၵေႃႉ။ ၵွပ်ႈပိူဝ်ႈၼၼ်လႄႈ ယၢမ်းလဵဝ် တီႈမိူင်းထႆးၼႆႉ ၵူၼ်းမီးမူင်ႈမႅင်းတၢင်းပဵၼ် HIV ႁူမ်သဵင်ႈ မီးယူႇ 500,000 ပၢႆ ၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၾၢႆႇပၢႆးယူႇလီၶဝ်လၢတ်ႈဝႃႈ ၵူၼ်းတိတ်းၸပ်းၸိူဝ်ႉမူင်ႈတၢင်းပဵၼ် HIV ၵူၼ်းမႂ်ႇၼၼ်ႉ တႃႇ 35% ၼႆႉ ပဵၼ်ၵူၼ်းၼုမ်ႇ ၼႂ်းၵႄႈဢႃႇယု 15 ထိုင် 24 ပီ။ တႃႇ 96.4% ၼႆႉသမ်ႉ ပဵၼ်ၵူၼ်းၸိူဝ်းႁူမ်ႈၵႃႇမၵၼ် လူၺ်ႈဢမ်ႇၸႂ်ႉတိုဝ်းထူင်ယၢင် ဢၼ်ႁႄႉၵင်ႈ ဝႃႈၼႆၶႃႈ။ ၼႂ်းၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV ၵူၼ်းမႂ်ႇ တူဝ်ႈမိူင်းထႆးပတ်းပိုၼ်ႉၼၼ်ႉ တႃႇသၢမ်ပုၼ်ႈ ၼိုင်ႈပုၼ်ႈပၢႆၼႆႉ ပဵၼ်သႅၼ်းၵူၼ်းၼုမ်ႇ ၼႆၶႃႈဢေႃႈ။ ဝဵင်းၵဵင်းမႂ်ႇၼႆႉ ၶဝ်ႈပႃးပဵၼ်ဝဵင်းဢၼ်မီးၵူၼ်းတိတ်းၸပ်းၸိူဝ်ႉမူင်ႈတၢင်းပဵၼ် HIV ၼမ်ဝဵင်းၼိုင်ႈ။ တႄႇဢဝ်လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2025 တေႃႇထိုင်လိူၼ်ၸၼ်ႇၼဝႃႇရီႇ လိူၼ်ထူၼ်ႈ 1 ပီ 2026 ၶၢဝ်းတၢင်းႁိမ်းၸမ် 4 လိူၼ်ၼႆႉ ၵူၼ်းၸပ်းတၢင်းပဵၼ် HIV တီႈဝဵင်းၵဵင်းမႂ်ႇ မီး 173 ၵေႃႉ။ ၼႂ်း 1 လိူၼ်ၼႆႉ ၵူၼ်းတိတ်းၸပ်း HIV မီးယူႇမွၵ်ႈ 44 ၵေႃႉ ဝႃႈၼႆၶႃႈ။ လိူဝ်သေၸိူဝ်ႉမႅင်းတၢင်းပဵၼ် HIV ယဝ်ႉ ၵူၼ်းၸပ်းတၢင်းပဵၼ်တၢင်ႇမဵဝ်း ၸိူဝ်းဢၼ်လုၵ်ႉမႃးတီႈလွင်ႈႁူမ်ႈၵႃႇမၸွမ်းၵၼ်ၼၼ်ႉၵေႃႈ တိူဝ်းၼမ်ၶိုၼ်ႈမႃးဝႆႉၼႆ ၽူႈမီးပုၼ်ႈၽွၼ်းၾၢႆႇပၢႆးယူႇလီၶဝ် လၢတ်ႈဝႆႉၼင်ႇၼႆၶႃႈဢေႃႈ။ ဝၼ်းထီႉ 18 လိူၼ်ထူၼ်ႈ 2 ပီ 2026 မိူဝ်ႈၼႆႉ ၸုမ်းႁိူဝ်းမိၼ်တိုၵ်းမိူင်းၵူဝ်းရီးယႃးၸၢၼ်း Black Eagle T50 ဢၼ်လုၵ်ႉတီႈပၢင်ပွႆး World Defense Show 2026 သေ ပွၵ်ႈမႃးၶိုၼ်းၼၼ်ႉ မႃးၵိုတ်းလိုဝ်ႈတီႈဝဵင်းၵဵင်းမႂ်ႇ မိူင်းထႆး ၵမ်းၼိုင်ႈသေ မိၼ်ၼႄတၢင်းႁၢင်ႈလီၵႂႃႇၼႆ သိုဝ်ႇၶၢဝ်ႇၼႂ်းပိုၼ်ႉတီႈမိူင်းထႆး ႁၢႆးငၢၼ်းဝႆႉၼင်ႇၼႆၶႃႈ။ ၸုမ်းႁိူဝ်းမိၼ်တိုၵ်းမိူင်းၵူဝ်းရီးယႃးၸၢၼ်း Black Eagle T50 ၼႆႉ ၵႂႃႇၶဝ်ႈႁူမ်ႈၼႄၾၢင်ႁၢင်ႈသိုၵ်း တီႈပၢင်ပွႆး World Defense Show 2026 ဢၼ်ၸတ်းႁဵတ်းတီႈဝဵင်းရီႇယၢတ်ႉ မိူင်းသေႃးတီႇဢႃႇရေႇပီးယႃး ၼႂ်းဝၼ်းထီႉ 8 ထိုင်ဝၼ်းထီႉ 12 လိူၼ်ၾႅပ်ႇဝႃႇရီႇၼႆႉ ၼႆၶႃႈဢေႃႈ။ မိူဝ်ႈၽွင်းတေပွၵ်ႈမိူဝ်းၶိုၼ်းတီႈမိူင်းၵူဝ်းရီးယႃးၸၢၼ်းၼၼ်ႉ လႄႈ ၵိုတ်းထႅမ်ၼမ်ႉမၼ်းလၢႆလၢႆတီႈ မိူၼ်ၼင်ႇတီႈမိူင်းထႆး၊ ၵျပၢၼ်ႇ၊ ၾိလိပ်ႉပိၼ်း၊ ဝႅတ်ႉၼၢမ်း၊ ဢိၼ်းတီးယႃး လႄႈ ဢူဝ်ႇမၢၼ်ႇ ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၶႃႈ ဢဝ်မႃးႁၢႆးငၢၼ်းၼႄ ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ တေမီးပႃးၶၢဝ်ႇငၢဝ်း ၼႂ်းမိူင်းတႆး မိူင်းႁူမ်ႈတုမ်မၢၼ်ႈ ဢိၵ်ႇပႃးၶၢဝ်ႇၼွၵ်ႈမိူင်း ႁိမ်းႁွမ်းႁဝ်းၶႃႈ ၸိူဝ်းၼႆႉ ဢိတ်းဢွတ်းၼႆၶႃႈ။ သင်ဝႃႈၽူႈလႂ်ၽႂ်လႂ် မႃးတူၵ်းလိုၼ်းလႄႈ ဢမ်ႇတၼ်းလႆႈငိၼ်းမႅၼ်ႈၸိုင် ထွမ်ႇပၼ်ႁႅင်းလႆႈထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၵေႃႈမီးဝႆႉယူႇတီႈၼႂ်း ယူႇထုပ်ႉႁဝ်းၶႃႈ၊ တိၵ်ႉထွၵ်ႉႁဝ်းၶႃႈလႄႈသင်၊ ၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်းလႄႈသင် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၶႂ်ႈထွမ်ႇၼႆၸိုင်ၵေႃႈ ပၼ်ႁႅင်းလၢႆးၵၢၼ်တၢင်ႇဢၼ်ၵေႃႈ မီးထႅင်ႈယူႇၼႆၶႃႈ။ ၶၢဝ်ႇငၢဝ်း မၢင်ဢၼ်မၢင်လွင်ႈၵေႃႈ တေမိူၼ်ၵၼ်၊ မၢင်ဢၼ်ၵေႃႈ တေပႅၵ်ႇပိူင်ႈၵၼ်ၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ သူၼ်ၸႂ်လႆႈၸႂ်ဢၼ်လႂ် ထွမ်ႇငိၼ်းပၼ်ႁႅင်းသေ ၸီႉၸမ်ႈမူၼ်ႉမႄးပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈၵူၼ်းယူႇၼႆၶႃႈ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ႁူပ်ႉထူပ်းၵၼ်ၶိုၼ်း ၼႂ်းဝၼ်းမိူဝ်ႈၽုၵ်ႈ ၶၢဝ်းယၢမ်းၵၢင်ဝၼ်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ 3 မူင်းထိုင် 3 မူင်းၶိုင်ႈ တၢင်းမိူင်းၸိုင်ႈထႆးၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶေႃႈတူၵ်းလူင်းၸႄႇၼီႇဝႃႇ ၶွၼ်ႇဝႅၼ်းသျိၼ်း မၢတ်ႉတႃ 14။ ၶေႃႈတူၵ်းလူင်းၽိူမ်ႉထႅမ်သွင်ၼၼ်ႉ ပႃးဝႆႉဝႃႈ သိုၵ်းၼႆႉ ႁၢမ်ႈယႃႉၶူဝ်းၶွင်လမ်ႇလွင်ႈၵူၼ်းမိူင်း ဢၼ်ဢမ်ႇမီးဢမ်ႇပဵၼ် မိူၼ်ၼင်ႇ လိၼ် သူၼ်ႁႆႈၼႃး ဢၼ်ၽုၵ်ႇသွမ်ႈဝႆႉ မၢၵ်ႇၶဝ်ႈတဝ်ႈၼမ်ႉ သူၼ် ၶွၵ်ႈလဵင်ႉသတ်း ႁူဝ်ၼမ်ႉၵိၼ်ၼမ်ႉၸႂ်ႉ ၵၢၼ်တေႃႉသူင်ႇၶူဝ်းၶွင်ၵူၼ်းမိူင်း ၸိူဝ်းၼႆႉလႃးလႃး။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။